မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၼိူဝ်ဢွၼ်ႊလၢႆႊ တင်းမူတ်းတင်းသဵင်ႈၼႆႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵဵဝ်ႇၸႂ်လႄႈ ဢိၵ်ႇပႃး တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ လႆႈမႃးႁူပ်ႉမႃးထူပ်းၸွမ်းၶႃႈ ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ ၼႂ်းလၢႆးၵၢၼ်ထမ်ႇမတြႃးၼႆႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေဢဝ်ထမ်ႇမတြႃး လွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းထမ်ႇမၼႆႉ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶႃႈ ၽူႈတီႈမႃးသူင်လိပ်းႁဵၼ်းတူၺ်း တီႈၶျွင်ႈယူႇထုပ်ႉၶႃႈ ၵဵဝ်ႇၸႂ်ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ တေဢမ်ႇမီးၵၢၼ်လိပ်းႁဵၼ်း မိူၼ်ၸိူင်ႉၼင်ႇဝႃႈ ႁဵၼ်းၵႂၢမ်းဝႆႈၽြႃးသေ ဢဝ်ၵေႃႈ ႁႂ်ႈမၼ်းပေႃးဢၢၼ်ႇ ႁႂ်ႈမၼ်းပေႃးတွင်းၼႆ ဢမ်ႇၸႂ်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉၶႃႈၵေႃႈ တေၵႆႉယၢမ်ႈယၢမ်ႈယိၼ်းၵၼ်ယူႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵႆႉၵႂႃႇဝတ်ႉၵႂႃႇၵျွင်းႁိုဝ် ဢမ်ႇၼၼ်ၵေႃႈ ပေႃးဝႃႈႁဝ်းၶႃႈ ၵႆႉလွင်းသွမ်းလွင်းပၢၼ်း ၽွင်းမိူဝ်ႈသင်ႇၶႃႇၸဝ်ႈၶဝ် ၵႂႃႇမႃးတုင်းသွမ်းၼၼ်ႉၼႆၵေႃႈ ပီႈၼွင်ႉၶႃႈၵေႃႈ ၵႆႉယၢမ်ႈယိၼ်းၵၼ်ယူႇၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁူႉၸၵ်းတီႈပွင်ႇမၼ်းၼႆၶႃႈၼေႃႈ၊ ၵမ်ႈၽွင်ႈၵေႃႈ တေဢမ်ႇႁူႉၸၵ်းတီႈပွင်ႇၼႆၶႃႈ။ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ထမ်ႇမတြႃးၼႆႉ ႁဝ်းဢမ်ႇႁူႉၸၵ်းတီႈပွင်ႇၼၼ်ႉ မၼ်းလီဢမ်ႇၸႂ်ႈၶႃႈၼေႃႈ၊ လီယူႇၼႆၶႃႈ။ ဢၼ်ၼႆႉ ၵမ်ႈၵေႃႉႁူႉၵေႃႈတေမီး ၵေႃႉပႆႇႁူႉၵေႃႈတေမီးၼၼ်ႉၶႃႈၼေႃႈ။ ဢၼ်တီႈပေႃးဝႃႈႁဝ်းၶႃႈလူႇတၢၼ်း လွင်းသွမ်းလွင်းပၢၼ်းၶႃႈၼေႃႈ တီႈသင်ႇၶႃႇၸဝ်ႈယဝ်ႉၼႆ ဢၼ်တီႈၸဝ်ႈသြႃႇႁဝ်းၶႃႈ ၸဝ်ႈသင်ႇၶႃႇၶဝ်ၸဝ်ႈႁေႃးပၼ် ဢၼ်ဝႃႈ ဢႃႇယု ဝၼ်ႇၼေႃး သုၶင် ၽလင် ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တီႈပွင်ႇမၼ်းဝႃႈႁိုဝ်ၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈလႆႈႁၼ်ၼႆႉၵေႃႈ တေပဵၼ်သင်ႇၶႃႇၸဝ်ႈၶဝ် ၸဝ်ႈသြႃႇႁဝ်းၶႃႈ ပႃးလႆႈသဵင်ႈဝႃႈၶႃႈၼေႃႈ။ ပေႃးဝႃႈ ၵႂႃႇမႃးတုင်းသွမ်းၼႆ ပေႃးၶႃႈၵႂႃႇလွင်းသွမ်းႁိုဝ် ဢမ်ႇၼၼ်ၵေႃႈ လူႇတၢၼ်းႁိုဝ်ၼႆ မၢင်မိူဝ်ႈမၢင်ပွၵ်ႈၼႆၵေႃႈ ပေႃးဝႃႈၶႃႈလွင်းသွမ်းလွင်းပၢၼ်းၼႆ ၵႆႉယိၼ်းဝႃႈ ဢႃႇယု ဝၼ်ႇၼေႃး သုၶင် ၽလင် ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလဵပ်ႈႁဵၼ်းတီႈပွင်ႇမၼ်းၼႆၶႃႈ။ ပေႃးႁဝ်းၶႃႈမႃး ၸႅၵ်ႇၽႄတူၺ်းၵမ်းတူဝ်တူဝ်ၵေႃႈ ဢႃႇယု ၼႆၶႃႈၼေႃႈ။ ဢႃႇယု ယဝ်ႉၵေႃႈ ၶေႃႈသွင်ၵေႃႈ ဝၼ်ႇၼ ၼႆၶႃႈၼေႃႈ။ ၶေႃႈသၢမ်ၵေႃႈ သုၶ ၼႆၶႃႈ။ ၶေႃႈသီႇၵေႃႈ ပလ ၼႆၶႃႈၼေႃႈ။ မီးယူႇသီႇၶေႃႈၼႆၶႃႈၼေႃႈ။ ၼိုင်ႈ ဢႃႇယု ၼႆၶႃႈၼေႃႈ။ ဢႃႇယုၵေႃႈပဵၼ် ဢသၢၵ်ႈၼႆၶႃႈၼေႃႈ။ ဢသၢၵ်ႈႁႂ်ႈယိုၼ်းယၢဝ်းၼႆၶႃႈ။ ၶဝ်ၸဝ်ႈယွၼ်းသူးပၼ်ၸိူင်ႉၼၼ်ၼႆၶႃႈၼေႃႈ။ ဝၼ်ႇၼၵေႃႈ ႁႂ်ႈႁၢင်ႈၽႃႁၢင်ႈလီၼႆၶႃႈၼေႃႈ။ သုၶၵေႃႈ ႁႂ်ႈမီးတူဝ်ၸႂ်ဢဵၼ်ၶိူဝ်းသႃႇၼႆၶႃႈၼေႃႈ။ ပလၵေႃႈ ႁႂ်ႈမီးႁႅင်းၼႆၶႃႈၼေႃႈ။ ႁႅင်းၼႆႉ ၸႂ်ႈမၢႆထိုင်ႁႅင်းၼႂ်းတူဝ်ၶႃႈၼေႃႈ။ ႁႅင်းပၢႆးယူႇလီ ပၢႆးတူဝ်ပၢႆးၸႂ်ႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ႁႅင်းငိုၼ်းႁႅင်းၶမ်းၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၶႃႈ ႁႂ်ႈတဵမ်ထူၼ်ႈၵူႈလွင်ႈၼႆ ယွၼ်းသူးပၼ်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ တီႈပွင်ႇယၢမ်းမၼ်းၵေႃႈ ဢႃႇယုၵေႃႈ ႁႂ်ႈဢသၢၵ်ႈႁဝ်းၶႃႈယိုၼ်းယၢဝ်းၼႆၶႃႈၼေႃႈ။ ယွၼ်းသူးပၼ်ႁႂ်ႈဢသၢၵ်ႈႁဝ်းၶႃႈယိုၼ်းယၢဝ်းသေ ယဝ်ႉၵေႃႈ သိုပ်ႇႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇၵႂႃႇၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈဢသၢၵ်ႈယၢဝ်းသေတႃႉၵေႃႈ ပေႃးဝႃႈဢမ်ႇတိုဝ်းၵမ်သိၼ်ၵမ်ထမ်း ယဝ်ႉၵေႃႈ ဢမ်ႇၵႆႉႁဵတ်းၵၢၼ်တႃႇၼ ဢမ်ႇၵႆႉႁဵတ်းၵၢၼ်ၽႃႇဝၼႃႇၼႆၵေႃႈ ဢမ်ႇၵႆႉႁဵတ်းၵၢၼ်တၢင်းလီၵုသူဝ်ႇၼႆၵေႃႈ မၼ်းၵေႃႈ ဢမ်ႇၼၵ်းလၢႆးသင်ၼႆၶႃႈၼေႃႈ။ သွင်ၵေႃႈ ဝၼ်ႇၼၼႆၶႃႈၼေႃႈ။ ဝၼ်ႇၼၵေႃႈ ပဵၼ်ႁၢင်ႈၽၢင်ၶႃႈၼေႃႈ။ ႁႂ်ႈႁၢင်ႈၽၢင်ႁၢင်ႈလီၼႆ မိူၼ်ၸိူင်ႉၼင်ႇဝႃႈ ၵူၼ်းႁဝ်းၶႃႈၵူႈၵေႃႉၵေႃႈ ၽႂ်ၵေႃႈယဝ်ႉၶႃႈၼေႃႈ ၶႂ်ႈႁၢင်ႈလီၵူႈၵေႃႉၶႃႈၼေႃႈ။ ပေႃးဢမ်ႇပႆႇပဵၼ်ၽြႃးပဵၼ်ၸဝ်ႈလႄႈ ရႁၢၼ်းတႃႇၼႆၼႆ ၽႂ်ၽႂ်ၵေႃႈ ၶႂ်ႈႁၢင်ႈလီၶႃႈ။ ဢမ်ႇမီးၽႂ်ၶႃႈၼေႃႈ ဢမ်ႇဝႃႈၽႂ်ၶႃႈၼေႃႈ ၶႂ်ႈႁၢင်ႈလီၵူႈၵေႃႉၼႆၶႃႈၼေႃႈ။ ၼႂ်းမိူင်းၵူၼ်းၵူၼ်းၵၢင် 30 ပၢႆ 1 ၶူင်းၼႆႉ ၶႂ်ႈႁၢင်ႈလီၵူႈၵေႃႉၶႃႈၼေႃႈ။ သတ်းၵေႃႈ မၼ်းတင်းၶႂ်ႈႁၢင်ႈလီၶႃႈၼေႃႈ။ ပေႃးၶႃႈဢၢပ်ႇပၼ်ၼမ်ႉႁိုဝ်ၼႆ သတ်းမၢင်တူဝ်ၶႃႈၼေႃႈ ပေႃးၶႃႈဢၢပ်ႇပၼ်ၼမ်ႉမၼ်းၼႆၵေႃႈ မၼ်းၵေႃႈၸူမ်းၶႃႈၼေႃႈ မၢင်တူဝ်ၼႆၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ သတ်းဢမ်ႇဝႃႈ ၵူၼ်းဢမ်ႇဝႃႈ ၽႂ်ၽႂ်ၵေႃႈယဝ်ႉ ၶႂ်ႈႁၢင်ႈလီၵၼ်ၵူႈၵေႃႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ယွၼ်းသူးပၼ်ႁႂ်ႈႁၢင်ႈလီ ႁႂ်ႈမီးႁၢင်ႈၽႃႁၢင်ႈလီၼႆၶႃႈၼေႃႈ။ ႁၢင်ႈၽႃႁၢင်ႈလီၼႆႉ ထမ်ႇမတြႃးတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ၵႂႃႇတီႈလႂ်ၵေႃႈ ၽီႁၵ်ႉၵူၼ်းပႅင်း ဝၼ်းၼႅင်ႈၶမ်ႈၼႆ ဢဝ်သိူဝ်းၸႂ်ယူႇမူၼ်ႈၼၼ်ႉၶႃႈၼေႃႈ။ ဢမ်ႇမီးၽေးၶဵၼ်သင် တေပဵၼ်ၸိူင်ႉၼၼ်ၶႃႈၼေႃႈ။ တၢင်းႁၢင်ႈလီၼႆႉ ထမ်ႇမတႄႉ တေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵႆႉယိၼ်းၵႆႉပၼ်ပိူၼ်ႈ ယဝ်ႉၵေႃႈ မီးလွင်ႈယဵၼ်ႇယႄႇၼႆၶႃႈၼေႃႈ။ လၢတ်ႈတေႃႇပိူၼ်ႈ ဢေႃႈၸဝ်ႈဢေႃႈၶႃႈၼႆၶႃႈၼေႃႈ။ ၵႂႃႇပၢၵ်ႇၼႃႈၵူၼ်းလူင်ၵေႃႈ မေႃၵူႈမေႃၵွမ်း တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ ႁၢင်ႈလီၼႂ်းထမ်ႇမၶႃႈၼေႃႈ။ ဢၼ်တီႈတၢင်းႁၢင်ႈလီၼႆႉ ႁႂ်ႈမၼ်းႁၢင်ႈလီဢွၵ်ႇမႃးတၢင်းၼႂ်းၼႆၶႃႈၼေႃႈ။ မီးလွင်ႈယဵၼ်ႇယႄႇ မေႃလၢတ်ႈမေႃၸႃ ၵႂႃႇပၢၵ်ႇၼႃႈၵူၼ်းထဝ်ႈၵေႃႈ မေႃၵူႈမေႃၵွမ်း၊ ႁၼ်ၵူၼ်းထဝ်ႈယုၵ်ႉၶွင်ၼၵ်းၵေႃႈ မေႃၸွႆႈမေႃထႅမ် မေႃလၢတ်ႈဢေႃႈၸဝ်ႈဢေႃႈၶႃႈ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ၵေႃႈတေပဵၼ်တၢင်းႁၢင်ႈလီၼႆၶႃႈၼေႃႈ မဵဝ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် တီႈသင်ႇၶႃႇၸဝ်ႈၶႃႈ ယွၼ်းသူးပၼ်ပၼ်ပွၼ်းၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈ သုၶၼႆၶႃႈၼေႃႈ။ သုၶၵေႃႈ ႁႂ်ႈမီးတၢင်းၵတ်းယဵၼ်သိူဝ်းသႃႇၼႆၶႃႈၼေႃႈ။ ၵႂႃႇလႂ်ၵေႃႈ ႁႂ်ႈလွတ်ႈၽေးလွတ်ႈၶဵၼ် ၵူႈၸိူဝ်ႉၵူႈမဵဝ်း၊ ယဝ်ႉၵေႃႈ ႁႂ်ႈလွတ်ႈၵၢင်းၽေးၶဵၼ်ယေႃးၵႃႇ၊ ႁႂ်ႈလႆႈသိုပ်ႇသၢႆၵၢၼ်တႃႇၼ သီႇလ ၽႃႇဝၼႃႇ ႁဵတ်းၵၢၼ်လီၵွင်းမူးၵုသူဝ်ႇၵႂႃႇထႅင်ႈၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၶေႃႈၵမ်းလိုၼ်းသုတ်းၵေႃႈ ပႃႇသုၶင် ပႃႇလင်ၼႆၶႃႈၼေႃႈ။ ပႃႇလင်ၵေႃႈ ပဵၼ်ပလၶႃႈၼေႃႈ။ ပေႃး မႃးပိၼ်ႇတီႈၵႂၢမ်းမၢႆတီႈပွင်ႇၶႃႈၼေႃႈ။ ပႃႈလဝ်ႈၵေႃႈ ႁႂ်ႈမီးႁႅင်းၼႆၶႃႈၼေႃႈ၊ ႁႂ်ႈမီးႁႅင်းၼႆ ႁႅင်းတူဝ် ႁႅင်းၸႂ် ႁႅင်းငိုၼ်း ႁႅင်းၶမ်း ႁႅင်းပီႈၼွင်ႉၼၼ်ႉၶႃႈၼေႃႈ၊ ႁႅင်းဢုတ်ႉၸႃႇပိတ်ႉၸေး ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼေႃႈ။ ႁႅင်းၼႆႉ ဢမ်ႇၸႂ်ႈလႆႈဝႃႈ ႁႅင်းႁဝ်းလဵၼ်ႈဢဵၼ်ႁႅင်းယဝ်ႉၵေႃႈ ႁႂ်ႈမီးႁႅင်းၼမ်ၼမ် ၸိူဝ်းၼၼ်ႉမဵဝ်းလဵဝ် ဢမ်ႇၸႂ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းႁဝ်းၶႃႈၼႆႉ ပေႃးမီးႁႅင်းငိုၼ်းႁႅင်းၶမ်းၼႆၵေႃႈ ႁဵတ်းသင်ၵေႃႈလႆႈၼၼ်ႉၶႃႈၼေႃႈ။ ၵၢၼ်လဵၼ်ႈတၢင်းလီၵုသူဝ်ႇၵေႃႈလႆႈ ၸွႆႈထႅမ်ပိူၼ်ႈၵေႃႈလႆႈၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ မီးႁႅင်းငိုၼ်းႁႅင်းၶမ်း ၵႂႃႇပေႉၵိၼ်ပိူၼ်ႈ ၸိူင်ႉၼၼ် ဢမ်ႇၸႂ်ႈၶႃႈၼေႃႈ။ ယဝ်ႉၵေႃႈ ပေႃးၶႃႈမီးႁႅင်းပီႈၼွင်ႉၼႆၵေႃႈ ၶူပ်ႇမိူဝ်းၶႃႈႁဵတ်းသင်သင်ဝႃႈၵေႃႈ မီးၵူၼ်းမႃးၸွႆႈမႃးထႅမ်ၼၼ်ႉၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ ၵေႃႈ သင်ၶၸဝ်ႈၶႃႈၼႆၵေႃႈ ယွၼ်းသူးပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈပွင်ႇၵႂၢမ်းမၢႆၼႆၶႃႈၼေႃႈ၊ တီႈပွင်ႇဢၼ်တီႈသင်ၶၸဝ်ႈၶဝ်ႁေႃးပၼ်ႁဝ်း ပၼ်ၽွၼ်းႁဝ်း မိူဝ်ႈႁဝ်းၶႃႈ လွင်းသွမ်းလွင်းပၢၼ်း ႁဵတ်းၵၢၼ်တၢင်းလီၵွင်းမူးၵုသူဝ်ႇ ဢၼ်တီႈဝႃႈ ဢႃႇယု ဝၼ်ႇၼ သုၶင် ၽလင် ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးၵႂၢမ်းတႆးၵေႃႈ တေဝႃႈၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းႁူႉတၢင်းႁၼ် ဢီးဢွတ်းၼႆလႄႈ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶႃႈ ၽူႈသူင်လဵပ်ႈႁဵၼ်းထမ်ႇမတြႃး တီႈမႃးပၼ်ႁႅင်းတူၺ်း တီႈၶျွင်ႈယူႇထုပ်ႉ ၶၢဝ်ႇၵႅဝ်ႈၸႂ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ပႆႇလႆႈတိတ်းတၢမ်းၵေႃႈ ၵူတ်းတိတ်းတၢမ်းပႃးဢိတ်းၼိုင်ႈၼႆၶႃႈၼေႃႈ။ တိတ်းတၢမ်းပၼ်ႁႅင်းၶႃႈႁဝ်း ယဝ်ႉၵေႃႈ တဵၵ်းပႃးႁိင်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇတိတ်းတၢမ်းတီႈၽဵတ်ႉၾဵတ်ႉပုၵ်ႉၶႃႈႁဝ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း လဵပ်ႈႁဵၼ်းတူၺ်း ထမ်ႇမတြႃးၸွမ်းၵၼ်ၼႆၶႃႈၼေႃႈ။ ပၢတ်ႈၼႃႈမႃး တေမီးထမ်ႇမတြႃးႁူဝ်လႂ် ပုၵ်ႈလႂ် တၢင်းႁူႉတၢင်းႁၼ် ၵဵဝ်ႇၵပ်းသင်ၼႆၵေႃႈ တေဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ ထႅင်ႈတီႈၼႂ်းယူႇထုပ်ႉ တီႈၶျွင်ႈၶႃႈၼႆႉၼႆၶႃႈၼေႃႈ။ ၵႅဝ်ႈၸႂ်ၼႆၶႃႈ။ ၽွင်းယၢမ်းတေႃႈလဵဝ်ၵေႃႈ လုမ်းလႃးပၢႆးယူႇလီၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ၽၢင်တၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈၼေႃႈ ၵႂႃႇလႂ်သဵင်ႈဝႃႈၼႆၶႃႈၼေႃႈ ၵေႃႈသႂ်ႇပႃးပိၵ်ႉပၢၵ်ႇပိၵ်ႉသူပ်းၼႆၶႃႈၼေႃႈ။ ပေႃးတီႈၵူၼ်းၼမ်ၼမ် ဢမ်ႇထုၵ်ႇလီၵႂႃႇၵေႃႈ ယႃႇပေၵႂႃႇၼႆၶႃႈၼေႃႈ။ ဢေႃႈၶႃႈ တေၵိုတ်းလၢႆးၵၢၼ်ႁဝ်းၶႃႈ ဝႆႉတီႈၼႆႈၵွၼ်ႇၶႃႈ။ ဢေႃႈၶႃႈ ၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။